ၵႃႈတီႈၼႆႈ ၵပ်းၵၢႆႇလူၺ်ႈလွင်ႈသၢင်ႇလွင်းၼၼ်ႉၼႆ ၸဝ်ႈၶဝ်ၶႂ်ႈလၢတ်ႈပၼ်ဢိတ်းၼိုင်ႈ။ သၢင်ႇလွင်းၼႆၼႆႉ ပေႃးတူဝ်ႈမိူင်းလူင်ဝႆႉ မိူဝ်ႈလဵဝ်ၼႆႉ ပီႈၼွင်ႉတႆးႁဝ်းၼႆႉ ဢွၼ်ၵၼ်ႁဵတ်းၼႃႇ သုင်ၼၼ်ႉၼႃႇ ၵျိူၵ်ႈၼၼ်ႉၼႃႇ။ ပွႆးသၢင်ႇလွင်းၼၼ်ႉ ႁဵတ်းမႃးၵေႃႈ တႄႇမႃးမိူဝ်ႈလႂ်တႄႉၵေႃႈ ဢမ်ႇႁူႉလီလီဢႃႈ။ ၵူၺ်းၵႃႈ တေႃႇထိုင်ဝၼ်းမိူဝ်ႈၼႆႉတႄႉၵေႃႈ တိုၵ်ႉလၢမ်းၽိူဝ်းလူင် ၼႂ်းမိူင်းတႆးႁဝ်းၼႆႉ မၢၵ်ႇမီးမိူဝ်ႈလူင်ဝႆႉ ၵူႈတီႈၵူႈဢေႃႈ။ ဢၼ်ၼႆႉ ႁဵတ်းသင်မႃး တႄႇမႃးမိူဝ်ႈလႂ်ၼၼ်ႉလႃႇၼႆ မိူဝ်ႈတႄႇမၼ်းတႄႉ ၸဝ်ႈၶဝ်ၵေႃႈဢမ်ႇႁူႉ။ ၵူၺ်းၵႃႈ လမ်းၸုၺ်ႉတူၺ်းတႄႉၵေႃႈ လႅပ်ႈတေယိူင်ႈဢဝ် မိူဝ်ႈပၢၼ်ၶုၼ်ႁေႃၶမ်း သီရိထမ်ႇမႃႇသေႃးၵ ဢဝ်လုၵ်ႈၸၢႆးတင်းလုၵ်ႈယိင်းမၼ်း ႁဵတ်းသၢင်ႇမႃးၼၼ်ႉ။ ၶုၼ်ႁေႃၶမ်း သီရိထမ်ႇမႃႇသေႃးၵ မီးလုၵ်ႈၸၢႆးၵေႃႉၼိုင်ႈ လုၵ်ႈယိင်းၵေႃႉၼိုင်ႈ၊ ၸိုဝ်ႈလုၵ်ႈၸၢႆးဝႃႈ မႁိင်ႇတ၊ ၸိုဝ်ႈလုၵ်ႈယိင်းဝႃႈ သင်ႇၶမိတ်ႉတ။ မိူဝ်ႈမၼ်းဢဝ်လုၵ်ႈမၼ်း ၼုင်ႈၽႃႈလိူင်သၢင်ႇၵၢၼ်းၼၼ်ႉၵေႃႈ လႆႈႁူႉဝႃႈ ၼုင်ႈၶူဝ်း ႁၢင်ႈၶူဝ်းႁေႃသေ ၸင်ႇၵွႆႈဢဝ်မႃးၼုင်ႈၽႃႈလိူင်သၢင်ႇၵၢၼ်း ၼႆၼႆ ၼင်ႇၵဝ်ႇၼႃႇ။ ၵူၺ်းၵႃႈ လွင်ႈဢၼ်ႁဵတ်းလွင်းၼႆႉ ဢၼ်ႁဵတ်းသၢင်ႇလွင်းၼႆႉ ပီႈၼွင်ႉတႆးသမ်ႉ ၵႂႃႇယိူင်ႈဢဝ်ၵႃႈလႂ်ထႅင်ႈလႃႇၼႆ ၵႂႃႇယိူင်ႈဢဝ်ၽြႃးဢလွင်း ၽြႃးပဵၼ်ၸဝ်ႈ ၸဝ်ႈၵေႃးတမ မိူဝ်ႈမၼ်းၸဝ်ႈပႆႇမႃးပဵၼ်ၽြႃးၼၼ်ႉ တိုၵ်ႉပဵၼ်ၸဝ်ႈၸၢႆးသေ ယူႇလူင်ၼႂ်းႁၢင်ႈၼႂ်းႁေႃၼၼ်ႉ ယိူင်ႈမိူဝ်ႈၸဝ်ႈၼုင်ႈၶူဝ်းၼႂ်းႁၢင်ႈၼႂ်းႁေႃသေ လႄႈ လုၵ်ႈဢွၼ်ႇႁဝ်းပၢၼ်မိူဝ်ႈလဵဝ်ၵေႃႈ ပေႃးတေၼုင်ႈၽႃႈလိူင်သၢင်ႇၵၢၼ်းၼႆ ဢွၼ်ၵၼ်ၼုင်ႈပၼ်ၶူဝ်းႁၢင်ႈၶူဝ်းႁေႃၼႆ။ ၸဝ်ႈသိတ်ႉထၢတ်ႈ ဢၼ်မႃးပဵၼ်ၸဝ်ႈၵေႃးတမႁဝ်းၼႆႉ မၼ်းသမ်ႉတႄႇၼုင်ႈမိူဝ်ႈလႂ်ၼၼ်ႉလႃႇၼႆ ၶူဝ်းၼုင်ႈတၢင်းဝႆ ၼႂ်းႁၢင်ႈၼႂ်းႁေႃတႄႉၵေႃႈ မၼ်းၼုင်ႈယူႇတႃႇသေႇတႃႇပၢၼ်ႁင်းမၼ်းယဝ်ႉဢႃႈ။ ၵူၺ်းၵႃႈ ထိုင်ဝၼ်းၵမ်းလိုၼ်းသုတ်း မိူဝ်ႈမၼ်းတိုၵ်ႉပဵၼ်ၸဝ်ႈၸၢႆးယူႇၼႂ်းႁေႃႁေလႄႈ ၸမ်တေဢွၵ်ႇပၢႆႈၶဝ်ႈထိူၼ်ႇၵႂႃႇၼၼ်ႉ ၸမ်တေႁဵတ်းၼဵၵ်ႉၶမ ၸမ်တေပၢႆႈၶဝ်ႈထိူၼ်ႇ ၸမ်တေႁဵတ်းပပ်ႉပၸ ၸမ်တေၵႂႃႇႁဵတ်းၸဝ်ႈရႁၢၼ်းၼၼ်ႉၼႃႇ။ ဝၼ်းၼၼ်ႉ မၼ်းၵႂႃႇလႄႇၼႂ်းသူၼ်သိူဝ်း။ မိူဝ်ႈမၼ်းၵႂႃႇလႄႇၼႂ်းသူၼ်သိူဝ်းၼၼ်ႉ ၵႂႃႇၼင်ႈၼိူဝ်တိူပ်ႇမၢၵ်ႇႁိၼ်လူင်တီႈၼိုင်ႈ။ ၽွင်းၼင်ႈၼိူဝ်တိူပ်ႇမၢၵ်ႇႁိၼ်ၼၼ်ႉတႄႉၵေႃႈ ဝူၼ်ႉဝႃႈတေဢွၵ်ႇပၢႆႈၵႂႃႇပႅတ်ႈသေ ၵႂႃႇႁႃၵျၢင်ႉၵမ်ယဝ်ႉ။ ၵူၺ်းၵႃႈ မိူဝ်ႈပႆႇဢွၵ်ႇပၢႆႈၼၼ်ႉ ၽွင်းၼၼ်ႉ မိူဝ်ႈၼင်ႈတိူပ်ႇမၢၵ်ႇႁိၼ်ၼၼ်ႉ သမ်ႉၵႂႃႇဝူၼ်ႉမႅၼ်ႈထႅင်ႈလႃႈၼႆ ဝူၼ်ႉမႅၼ်ႈဢွၵ်ႇၸႂ်ၶႂ်ႈၼုင်ႈၶူဝ်းၽီဝႃႈ။ ၶႂ်ႈၼုင်ႈၶူဝ်းသင်ၵေႃႈ ၶႂ်ႈၼုင်ႈၶူဝ်းၽီ။ မိူဝ်ႈယၢမ်းၽြႃးလွင်းတိုၵ်ႉမီးယူႇၼိူဝ်တိူပ်ႇမၢၵ်ႇႁိၼ်ၼၼ်ႉ ဢွၵ်ႇၸႂ်ၶႂ်ႈၼုင်ႈၶူဝ်းၽီ။ ယွၼ်ႉပိူဝ်ႈၶႂ်ႈၼုင်ႈၶူဝ်းၽီလႄႈ ၶုၼ်သိၵျႃးႁူႉမႅၼ်ႈ။ ပေႃးဝႃႈၶုၼ်သိၵျႃးႁူႉမႅၼ်ႈၼႆၵေႃႈ ၸင်ႇသႂ်ႇတပႄးၵေႃႈ မႃးၽၢၼ်ႇပၼ် ၶူဝ်းၽီၶဝ်ႁေလႄႈ ဢဝ်မႃးဢၢပ်ႈပၼ် ၽြႃးဢလွင်း။ ၽြႃးဢလွင်း ၼုင်ႈဢဝ်ၶူဝ်းၽီၼၼ်ႉႁေ ၶိုၼ်းမိူဝ်းတၢင်းႁေႃ မိူဝ်းႁၢင်ႈမိူဝ်းႁေႃ မိူဝ်းယူႇတီႈႁၢင်ႈတီႈႁေႃ ထိုင်တီႈတဵင်ႈၶိုၼ်းမႃးၵေႃႈ ဢွၵ်ႇပၢႆႈၵႂႃႇၼႆ ၼုင်ႈဢဝ်ၶူဝ်းၶုၼ်ၽီမႃးၽၢၼ်ႇပၼ်ၼၼ်ႉၵူၺ်း။ ဢိင်ၼိူဝ်လူၺ်ႈ ၽြႃးဢလွင်းၼုင်ႈၶူဝ်းၽီၼၼ်ႉၼႆလႄႈ ပီႈၼွင်ႉတႆးၵေႃႈ ယိူင်ႈဢဝ်လွၵ်းၼၼ်ႉမႃးၼႆ။ ၶူဝ်းၽီဢၼ်ၶဝ်မႃးၽၢၼ်ႇပၼ်ၽြႃးဢလွင်းၸဝ်ႈသိတ်ႉထၢတ်ႈၼၼ်ႉ ၸဝ်ႈၼေႃႇၶမ်းတႄႉၵေႃႈ ဝႃႈဝႆႉယူႇ။ ၽွင်းဢၼ်ၽြႃးဢလွင်းၸမ်ၼိူဝ် ၵျွၵ်ႉၽျႃႇမင်ႇၵလႃႇၼၼ်ႉ ဢႃႇသႃႇသၼ်ႇတ ၵိတ်ႉၸသၽေႃးတေႃႇ ၸႂ်ၶႂ်ႈဝဵၼ်းႁေႃၽယၢၵ်ႈတၼ်းသႃႇ တေႇဝႃႇၼၢတ်ႈၽုင်ႇ သုင်ႇၵူႈၽႃႈသိူဝ်ႇ သုင်ႇၵူႈၼႆ တင်းၽႃႈၼုင်ႈတၢင်းၼိူဝ်လႄႈ တင်းၽႃႈၼုင်ႈတၢင်းတႂ်ႈ ၵၢပ်ႇဝိူဝ်ႈလၢႆးလူင် ၵုမ်းထူင်မွၵ်ႇယၢၼ်ႇ ပၼ်ႇလဵပ်ႈၶူတ်းလိမ်ႇ ဢသိမ်ႇထၢင်ႇပေႃႇ။ မိူဝ်ႈၼၼ်ႉ သၵေႃႇတေႇဝ ၸင်ႇတၶၢၼ်းၸႂ်ႉ ဝိသုၵမ်ႇမ တမၢၼ်ႇလူင် ၽၢၼ်ႇပိဝ်ႉသၢၵ်ႈၸဝ်ႈ တႂ်ႈငဝ်ႈၽူၺ်းယႂ်ႇ လၢႆႈၶူဝ်းမႂ်ႇ မဵဝ်းၶိူင်ႈထုင်းဢသူင်းထီၼႆ ၸဝ်ႈၼေႃႇၶမ်းဝႃႈဝႆႉ ၼႂ်းၸိၼထၢၼ်ႈၼၼ်ႉတႄႉၵေႃႈ ဝႃႈဝႆႉၵႃႈၼၼ်ႉၼိုင်ႈဢႃႈ။ ၽြႃးလွင်းမိူင်းၸဝ်ႈ ၸမ်လႄႈ ပၢႆႈၶဝ်ႈထိူၼ်ႇၵႂႃႇ မိူဝ်ႈၸမ်လႄႈၵႂႃႇပဵၼ်ပပ်ႉပိၸႃႉၼၼ်ႉ မၼ်းဢွၵ်ႇၸႂ်ၶႂ်ႈၼုင်ႈၶူဝ်းၽီၼႆလႄႈ ထိုင်တီႈပၢၼ်မိူဝ်ႈလဵဝ် ၵူၼ်းႁဝ်းပေႃးတေဢဝ်လုၵ်ႈဢွၼ်ႇၸၢႆးဢွၼ်ႇၼိုင်ႈၵေႃႉ မႃးၼုင်ႈၽႃႈလိူင်သၢင်ႇၵၢၼ်း ၼႆၵေႃႈ ယိူင်ႈဢဝ်လွၵ်းလၢႆးၽြႃးဢလွင်းၼုင်ႈၶူဝ်းၽီၼၼ်ႉၼႆလႄႈ ၵႂႃႇယဵပ်ႉဢဝ်ၽႅၼ်ႇၶွင်ႇၶွင်ႇလႅင်လႅင် သႂ်ႇၵၢပ်ႇသႂ်ႇမွၵ်ႇသႂ်ႇမႂ်ၼႆလႄႈ မႃးၼုင်ႈပၼ်လုၵ်ႈဢွၼ်ႇၸၢႆးၸိူဝ်းၼၼ်ႉၵႃႈၼၼ်ႉ ၼႆ ႁဝ်းပွင်ႇၸႂ်ၸွမ်းၶေႃႈၼၼ်ႉၶေႃႈၼိုင်ႈ။ ၵမ်းၼႆႉ သမ်ႉမႃးထတ်းတူၺ်းလႄႈ ၽြႃးဢလွင်း ၼုင်ႈၶူဝ်းလွင်းၼၼ်ႉၼႃႇ တႄႇၼုင်ႈဢဝ်ၶၢဝ်းဝၼ်းႁေ တဵင်ႈၶိုၼ်းမႃးၵေႃႈ မၼ်းၸဝ်ႈပၢႆႈၶဝ်ႈထိူၼ်ႇၵႂႃႇႁေ ၽိူဝ်ႇၵႂႃႇၽႅဝ် ၽိူဝ်ႇမိူင်းလႅင်းမႃးယဝ်ႉၼႆၵေႃႈ ၵႂႃႇၽႅဝ်တီႈၽင်ႇၼမ်ႉဢၼေႃးမႃႇႁေ ၶူဝ်းၸုမ်ႇၼၼ်ႉ လွၼ်ႈပႅတ်ႈၼၼ်ႉမူတ်းမူတ်းႁေ ၶုၼ်သၢင်သမ်ႉဢဝ်သၢင်ႇၵၢၼ်းယႂ်းမူမႃးၵၢပ်ႈလူၸဝ်ႈၼႆ ၼုင်ႈဢဝ်သၢင်ႇၵၢၼ်းယႂ်းမူၼၼ်ႉႁေ ၵျၢင်ႉၵမ်ၵႂႃႇၼႂ်းထိူၼ်ႇၼႂ်းပႃႇၵူၺ်း။ ၶူဝ်းလွင်းမၼ်းၼၼ်ႉ ၸွင်ႇၸဝ်ႈၼုင်ႈႁိုင်ႁိုဝ် ဢမ်ႇႁိုင်သင် ၼုင်ႈပွတ်းဝၼ်းႁေလႄႈ တင်းၶိုၼ်းႁေၵႃႈၼၼ်ႉၼိုင်ႈၵူၺ်း။ ႁဝ်းမႃးၼပ်ႉတူၺ်းလႄႈ တေမီးၶၢဝ်းယၢမ်း 18 ၸူဝ်ႈမူင်းၵႂႃႇ။ ၼႂ်းၶၢဝ်းယၢမ်း 18 ၸူဝ်ႈမူင်း မၼ်းၸဝ်ႈၼုင်ႈၶူဝ်းလွင်း။ ႁဝ်းမိူဝ်ႈလဵဝ်သမ်ႉ ၼုင်ႈလၢႆၸူဝ်ႈမူင်းလႃႇ 3 ဝၼ်း။ ထႅင်ႈၶေႃႈၼိုင်ႈ ၵေႃႉဢၼ်လုမ်းလႃးသၢင်ႇလွင်းၼၼ်ႉ ပဵၼ်ၽႂ်ၵေႃႈ ဢသၢၼ်ႇၼႆႉ ဢသၢၼ်ႇ ၸွင်ႇၸႂ်ႈဢႃႈ။ ဢေႃႈ ၸႂ်ႈ ဢသၢၼ်ႇ သၼ်ႇၼ ၵႂၢမ်းပႃႇလိၸႂ်ႉတိုဝ်းမႃး။ ၵႂၢမ်းပႃႇလိ ၸႂ်ႉတိုဝ်းဝႃႈ သၼ်ႇၼ ၼႆၶေႃႈၼၼ်ႉဢေႃႈ။ မၢၼ်ႈၶဝ်သမ်ႉဝႃႈ ငသၼ်ႇ။ လုၵ်ႉတီႈၽြႃးဢလွင်းသေ ၶိုၼ်းႁွင်ႉၵွၼ်ႇ ၸင်ႇတေၵိုင်ႇလီႁွင်ႉဝႃႈ ငသၼ်ႇ။ သင်ၸိူဝ်ႉဝႃႈ ႁွင်ႉလုၵ်ႉတီႈၵူၼ်းမိူင်းၼိုင်ႈၵေႃႉ ႁွင်ႉၼႆၵေႃႈ ႁွင်ႉငသၼ်ႇၼႆ ဢမ်ႇလႆႈဢေႃႈ။ လုၵ်ႉတီႈငသၼ်ႇၼၼၼ်ႉၼႆလႄႈ ပီႈၼွင်ႉတႆးႁဝ်းသမ်ႉၶိုၼ်းဝႃႈ ဢသၢၼ်ႇၼႆမႃး။ ၵွပ်ႈၼၼ် မၼ်းၼၼ်ႉပဵၼ်ၽႂ်လႃႇၼႆ သၼ်ႇၼ မၼ်းၼၼ်ႉပဵၼ်ၵေႃႉဢၼ်လုမ်းလႃးၽြႃးဢလွင်း မိူဝ်ႈၸဝ်ႈပၢႆႈၶဝ်ႈထိုင်ၵႂႃႇၼၼ်ႉၼႆ ၵႂႃႇၸွမ်းၸဝ်ႈၼၼ်ႉယဝ်ႉ။ ၽြႃးဢလွင်းၶီႇမႃႉၵႂႃႇၼႆၵေႃႈ မၼ်းၵေႃႈၸွမ်းၽြႃးဢလွင်းဢေႃႈလႄႈ ၵႂႃႇၸွမ်းလုမ်းလႃးၽြႃးဢလွင်း တေႃႇပေႃးထိုင်တီႈၽင်ႇၼမ်ႉဢၼေႃးမႃႇပုၼ်ႉ။ ၵႂႃႇမၼ်းၵေႃႉလဵဝ်ဝႆႉ။ ၵူၺ်းၵႃႈ ပၢၼ်မိူဝ်ႈလဵဝ်ၼႆႉ ႁဝ်းမႃးလုမ်းလႃးသၢင်ႇလွင်းၼႆႉ မၢင်ပွၵ်ႈမၢင်လႂ်ၵေႃႈ ဢသၢၼ်မၼ်းၼၼ်ႉ လူဝ်ႇမၢဝ်ႇမၼ်းဢေႃႈဝႃႈ၊ မၢင်တီႈမၢင်လႂ်ၵေႃႈ လူဝ်ႇသၢဝ်မၼ်းဢေႃႈၵွၼ်ႇဢေႃႈဝႃႈ။ ၵမ်းၼႆႉ သႂ်ႇသႂ်ႇမႃး ဢသၢၼ်ၵေႃႈ သမ်ႉဝႃႈ သမ်ႉၵႂႃႇဝႃႈထႅင်ႈလႃႈၼႆ ပေႃႈလဵင်ႉမၢဝ်ႇမၼ်းဢေႃႈ မႄႈလဵင်ႉသၢဝ်မၼ်းဢေႃႈ သမ်ႉမႃးဝႃႈၼႆ။ ဝႃႈလႄႈ ၵျၢမ်ႇႁဵတ်းပွႆးၵူပ်ႉၵူႈထႅင်ႈၵၼ်ၼၼ်ႉ ၵမ်းမႃးၼႆ ၸဝ်ႈၶဝ်တင်းလွမ်လွမ်ဝူၼ်ႉ မၢင်ပွၵ်ႈမႃးၼၼ်ႉၼႃႇ။ တႄႉတွၼ်ႈၼၼ်ႉၼႆႉၵေႃႈ ထႅင်ႈတႃၼိုင်ႈ ႁႂ်ႈမၼ်းၵႂႃႇဢဝ်ဝႃႈ ဢၼ်တႄႉတႄႉ ၵူၼ်းဢၼ်လမ်းလုမ်းလႃးၽြႃးဢလွင်းၼၼ်ႉ ပဵၼ်ၸၢႆးသၼ်ႇၼ။ ၵေႃႉဢၼ်လူဝ်ႇလမ်းလုမ်းလႃးသၢင်ႇလွင်းႁဝ်းၼႆႉၵေႃႈ ပဵၼ်ဢသၢၼ်ၼႆ ၵေႃႉလဵဝ်ဝႆႉ တိုၼ်းတေလႆႈမီး ဢၼ်ပိူင်ႁဝ်းယၢမ်ႈမီးမႃး။ ၵူၺ်းၵႃႈ ပၢၼ်မိူဝ်ႈလဵဝ်ၼႆႉ သႃႇသၼႃႇတူၵ်းၶိုင်ႈမႃးလႄႈ မႃးသႂ်ႇပႃးၼၢင်းယိင်းၸွမ်းထႅင်ႈလႄႈ သမ်ႉဝႃႈမႄႈဢသၢၼ်ဢေႃႈ ၵမ်းၼႆႉ သမ်ႉဝႃႈလႃႈၼႆ သမ်ႉၵႂႃႇဝႃႈ မႄႈလဵင်ႉသၢဝ်မၼ်းဢေႃႈ ၼႆ။ ပေႃးပဵၼ် ပေႃးဢမ်ႇၸႂ်ႈသၢဝ် ဢမ်ႇလႆႈႁဵတ်းဢႃႈ၊ ပေႃးပဵၼ်မႄႈႁၢင်ႉ ဢမ်ႇလႆႈဢႃႈဝႃႈ ၼႆၼၼ်ႉတႄႉၵေႃႈ ၸဝ်ႈၶဝ်ၼၼ်ႉ မေႃတွပ်ႇဢဝ်လႃႈ။ တွၼ်ႈၼၼ်ႉ ဢသၢၼ်ၼႆႉ ပီႈၼွင်ႉတႆးႁဝ်း ဢွၼ်ၵၼ်ႁွင်ႉမႃးၸိူင်ႉၼၼ်ဝႃႈ တွၼ်ႈဢၼ်လမ်းလုမ်းလႃးသၢင်ႇလွင်း ၵေႃႉဢၼ်ပႂ်ႉလုမ်းလႃး ႁၢင်ႈၶိူင်ႈပၼ်သၢင်ႇလွင်းၼၼ်ႉ ဝႃႈၼႆ ဢသၢၼ်ၼႆႉ သမ်ႉမႃး ႁဝ်းၵေႃႈ သၢၼ်ဢဝ်တႄႉၵေႃႈ မၢင်ပွၵ်ႈမၢင်လႂ် ႁွပ်ႇသၢင်ႇလွင်း ယွင်ႈသၢင်ႇလွင်း ႁႂ်ႈသၼ်ႇသဝ်ႇပၼ်ၼႂ်းဝၢင်းၵျွင်းၼႆႉ ပေႃးသၢၼ်ဢသၢၼ်မႃး ပေႃးမၢၵ်ႇမီးမိူဝ်ႈ ယွပ်ႇယဝ်ႉယွပ်ႇယဝ်ႉ ပၼ်တူင်ႇပၼ်တၢဝ်ႉလႄႈ ဝႆႉသၢၼ်ဝႃႈသၢၼ်တႄႉဝႃႈ ပေႃးတူဝ်သၢၼ်ၼၼ်ႉၶႅၼ်းၼႆႉ ပေႃးၸႂ်သၢၼ်မႃးလႆႈ သုၵ်ႉသၵ်ႉထႅင်ႈလၢႆးၼိုင်ႈ ဢၼ်ၼၼ်ႉၼႃႇ တွၼ်ႈၼၼ်ႉဝႆႉဢိတ်းၼိုင်ႈ။ ပေႃးၼၼ်ၼႆ ပေႃးတၢင်းဝူၼ်ႉၽိတ်းၵေႃႈ တၢင်းလၢတ်ႈၵေႃႈၽိတ်းယဝ်ႉဢႃႈ၊ ပေႃးတၢင်းလၢတ်ႈၽိတ်းၵေႃႈ တၢင်းႁဵတ်းၵေႃႈၽိတ်းယဝ်ႉ။ ဢၼ်ၽိတ်းယူႇၽိတ်းၼႆႉၼၼ်ႉ ဢၼ်ၼၼ်ႉၵေႃႈဝႃႈ တေႇၸေႃးၶႃႈ။ ၵပ်းၵၢႆႇလႄႈ တေႇၸေႃးၶႃႈၼႆႉ ႁဝ်းၵေႃႈၶမ်ၼမ်ၼမ်ၼႃႇယဝ်ႉဝႃႈ တႄႉၵႃႈ ပီႈၼွင်ႉၵူၼ်းမိူင်းတႆးၵေႃႈ ၶမ်ဢုမ်ႇၼႂ်းတေႇၸေႃးၶႃႈၼႆႉ။ သႂ်ႇဝႃႈသႂ်ႇမႃး ႁဝ်းမႃးလွမ်လူၺ်ႈ ဢွၼ်ၵၼ်ႁဵတ်းၵၢၼ်ၽြႃးတြႃးယူႇၵေႃႈ ပေႃးထိုင်မီးလုၵ်ႈသၢင်ႇမႃးၼႆၵေႃႈ ဢွၼ်ၵၼ်လူဝ်ႇဢဝ် ပေႃးမီးလုၵ်ႈၸၢႆးမႃးၵေႃႈ လူဝ်ႇဢဝ်ႁဵတ်းသၢင်ႇလွင်းဝႃႈၼႆ ယွင်ႈလွင်းပွႆးသၢင်ႇလွင်း ဢၼ်ၼၼ်ႉၵေႃႈ ပဵၼ်တေႇၸေႃးၶႃႈ ဢဝ်ၼၼ်ႉၵွၼ်ႇၼေႃႈ။